ပီႈၼွင်ႉၵၢတ်ႇဝူဝ်းလွႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ၵၢတ်ႇဝူဝ်းလွႆး သၼ်သၢႆး ၼွင်ၸွပ်ႇၼႆၶႃႈ။ ဢၼ်ၼႆႉၵေႃႈ ဢွၼ်ၵၼ်မႃးႁၢင်ႈႁႅၼ်းတူဝ်ဝႆႉၼႆၶႃႈၼေႃႈ။ ၸမ်တေထိုင်ၶၢဝ်းယၢမ်းယဝ်ႉၼႆ ပေႃးဝႃႈႁဝ်းၶႃႈလၢႆးမွၵ်ႇမိုဝ်းၼႆႉ ယဝ်ႉယႃႇယဝ်ႉၼႆၵေႃႈ ၸုမ်းၵၢတ်ႇဝူဝ်းလွႆးႁဝ်းၶႃႈ တေလႆႈဢွၼ်ၵၼ်ၶိုၼ်ႈၼႆၶႃႈၼေႃႈ။ ပေႃးဝႃႈၸုမ်းၵၢတ်ႇဝူဝ်းလွႆး ယဝ်ႉယႃႇယဝ်ႉၼႆ ၵမ်းၼႆႉတေပဵၼ်ၸုမ်းပီႈၸၢႆးၼွႆႉႁဝ်းၶႃႈၼႆၶႃႈၼေႃႈ။ ၸုမ်းပီႈၸၢႆးၼွႆႉႁဝ်းၶႃႈၼႆၵေႃႈ ဢွၼ်ၵၼ်ႁၢင်ႈႁႅၼ်းတူဝ်ဝႆႉၼႆၶႃႈ။ ဢေႃႈၶႃႈ ယွၼ်းသဵင်တူပ်းမိုဝ်းပၼ် လၢႆးမိုဝ်းယွၼ်းႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉၵေႃႈ တေပဵၼ်ၸုမ်းၵၢတ်ႇဝူဝ်းလွႆး သၼ်သၢႆး ၼွင်ၸွမ်ၼႆၶႃႈ။